မႂ်ႇသုင်ၶႃႈ မွၵ်ႇၸွမ်ၶမ်းသႃႇ မႄႈႁိူၼ်းၼုမ်ႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းပီႈၼွင်ႉၶဝ် ဢမ်ႇလႆႈႁူပ်ႉထူပ်း ဢမ်ႇလႆႈၺႃးၵၼ်ၵေႃႈ ႁိုင်ၼႃႇယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်ၶေႃႈဝူၼ်ႉလီလီ ၶဵတ်းလပ်းလွင်ႈၼိုင်ႈ မႃးမွၵ်ႇမႃးလၢတ်ႈၼႄပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် တေယၢမ်ႈပဵၼ်ၵၼ်ၵူႈၵေႃႉယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းယိပ်းၶွင်မႃးဢၼ်ၼိုင်ႈၼႆၶႃႈၼေႃႈ။ တူဝ်ၼႆႉၵေႃႈပဵၼ် ၶေႃးလႃးၽိဝ်း ဢႄႇလ်ၾႃႇ ၶေႃးလႃးၽိဝ်းၼႆၶႃႈၼေႃႈ။ ၸွႆႈႁႂ်ႈလၢင်ႉလမ်းသႆႈ ၸွႆႈၼႂ်းလွင်ႈလူတ်းၶႆမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိပ်းၶူဝ်းၶွင်သေဢၼ်ဢၼ်ၼႆၶႃႈၼေႃႈ။ ၵမ်းၼႆႉ ဢဝ်ၶူင်း ဢဝ်တူဝ်ၵႂႃႇႁဵတ်းၸိူင်ႉၼႆ။ ၵမ်းၼႆႉ ႁဝ်းၵေႃႈတေမႃးပွင်ႉထႃႈ တေမႃးလႃႇမိုဝ်းႁဝ်းဢႃႈ။ မိုဝ်းၵႅင်ႉၼႆႉၵေႃႈ ဢမ်ႇလႆႈလွင်ႈ ယိပ်းဢီႈသင်ၵေႃႈ ပေႃးဢမ်ႇမၼ်ႈၼႆၶႃႈၼေႃႈ။ ဢေႃႈၶႃႈ ယႃႇပေဝႃႈၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ႁဝ်းတေဢမ်ႇလႆႈဝႃႈၸိူင်ႉၼၼ် ယွၼ်ႉပိူဝ်ႈဝႃႈ ၵၢၼ်တႅင်ႇႁၢင်ႈတႅင်ႇတူဝ်ႁဝ်း ႁဵတ်းႁၢင်ႈႁၢင်ႈၽၢင်ႁဝ်း ၵိၼ်ၶဝ်ႈႁဝ်း သၵ်ႉၽႃႈလွႆးၶူဝ်းႁဝ်း ႁဵတ်းၵၢၼ်ႁႃႉၼႆ ပဵၼ်မိုဝ်းႁဝ်းၼႆၶႃႈၼေႃႈ။ ၸွႆႈထႅမ်ႁဝ်းၵူႈလွင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ယႃႇပေပွင်ႉ ယႃႇပေထႃႈ ယႃႇပေလႃႇမၼ်းၼႆၶႃႈၼေႃႈ။ တႅၼ်းတီႈႁဝ်းတေပွင်ႉထႃႈလႃႇမၼ်းဝႃႈ မိုဝ်းဢမ်ႇလႆႈလွင်ႈ မိုဝ်းၵႅပ်ႈ ဝႃႈၸိူင်ႉၼႆၼႆၶႃႈၼေႃႈ။ ၶိုၼ်းမႃးလၢတ်ႈပၼ်ဝႃႈ မိုဝ်းငိုၼ်း မိုဝ်းၶမ်းၼႆၶႃႈၼေႃႈ။ ယိပ်းဢီႈသင်ၵေႃႈဢမ်ႇမၼ်ႈ ဢဝ်ႁူင်ႈဢဝ်တူဝ်ၵေႃႈဢမ်ႇပဵၼ်သင် ယွၼ်ႉပိူဝ်ႈဝႃႈမၼ်းတေလႆႈႁပ်ႉငိုၼ်း တေလႆႈႁပ်ႉၶမ်း တေလႆႈႁပ်ႉၶျူၵ်ႉလၢပ်ႈ ဢၼ်ၵွၼ်ႈယႂ်ႇၵွၼ်ႈလူင်ဢိူဝ်ႈၼႆၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၸၢမ်းဢဝ်ၶေႃႈဝူၼ်ႉလီလီဢၼ်ၼႆႉသေယဝ်ႉ ၵႂႃႇလၢတ်ႈပၼ်တူဝ်ၸဝ်ႈၵဝ်ႇ လၢတ်ႈပၼ်ႁႅင်းပၼ်တူဝ်ၸဝ်ႈၵဝ်ႇ လၢတ်ႈပၼ်လွင်ႈလီတူဝ်ၸဝ်ႈၵဝ်ႇၸိူင်ႉၼႆၼႆ တေႁဵတ်းႁႂ်ႈႁဝ်းၵၢမ်ႇလီလႄႈ မီးၶျူၵ်ႉမီးလၢပ်ႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၼ်ႈ ၵႃႉၶၢႆၵေႃႈလႆႈလီၼႆၶႃႈၼေႃႈ။ ဢေႃႈၶႃႈ ၶေႃႈဝူၼ်ႉလီလီဢၼ်ၼႆႉၵေႃႈ လႆႈမႃးၸၢၵ်ႇၵေႃႉပဵၼ်ပေႃႈၶွင်ၶႃႈယိင်းသေယဝ်ႉလႄႈ ဢၼ်သင်ႇသွၼ်လၢတ်ႈၼႄပၼ်ၶႃႈယိင်း ၵူႈဝၼ်း တင်ႈတႄႇလဵၵ်ႉ တေႃႇပေႃးၵေႃႉယႂ်ႇ တေႃႇထိုင်ဝၼ်းမိူဝ်ႈၼႆႉ ယိင်းၵေႃႈၸႂ်ႉၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်းသျႄး တဵၵ်းၶွမ်ႇမႅၼ်ႉ ပၼ်ႁူဝ်ၸႂ်ၼႆၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈမႃးဢဝ်ၶေႃႈဝူၼ်ႉလီလီ ၶဵတ်းလပ်းလီလီသေ မႃးမွၵ်ႇမႃးလၢတ်ႈပၼ်ပီႈၼွင်ႉၶဝ်ထႅင်ႈ ၼႂ်းၶလိပ်ႉတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတိတ်းတၢမ်းလႄႈပၼ်ႁႅင်း ၸွမ်ၶမ်းသႃႇဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။